မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ တီႈဝဵင်းၼမ်ႉၶမ်းလႄႈၼမ်ႉသၼ်ႇ ဢၼ် TNLA ၵုမ်းၵမ်ၼၼ်ႉ တေႁဵတ်းပၼ်ဝႂ်လူတ်ႉၵႃးသေ တေၵဵပ်းငိုၼ်းတႃႇ 200,000 ထိုင် 500,000 ဢၼ်ဝႃႈၼၼ်ႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 22 5 လိူၼ် ပီ 2025 တပ်ႉသိုၵ်းတဢၢင်း TNLA လႆႈပိုၼ်ၽၢဝ်ႇဝႃႈ ၼႂ်းၼႃႈလိၼ်ၵုမ်းၵမ် TNLA ၼမ်ႉၶမ်းလႄႈၼမ်ႉသၼ်ႇၸိူဝ်းၼႆႉ တေႁဵတ်းပၼ်ဝႂ်ၶွၼ်ႇလူတ်ႉၵႃး ပွၵ်ႈၵမ်းႁႅၵ်ႈသေ တေလႆႈသႂ်ႇၶွၼ်ႇငိုၼ်း 200,000 ပျႃး တေႃႇထိုင် 500,000 ပျႃး ဝႃႈၼင်ႇၼႆ။ ႁွင်ႈၵၢၼ်ၽၢႆႇၵုမ်းထိင်းမၢႆၾၢင်လူတ်ႉၵႃး သိုၵ်းတဢၢင်း TNLA PSLF ၶဝ် တေတႄႇႁဵတ်းပၼ်ဝႂ်လူတ်ႉၵႃး ၼႂ်းဝၼ်းထီႉ 25 5 လိူၼ် ပီ 2025 ၼၼ်ႉသေ တေပၼ်ဝႂ်လူတ်ႉၵႃးသုၼ်ႇတူဝ် လူတ်ႉၵႃးၸႂ်ႉတိုဝ်းၼႂ်းၵၢၼ်ငၢၼ်း လူတ်ႉၵႃးတေႃႉတၢင်ႇၵူၼ်းၶဝ်ႈဢွၵ်ႇတၢင်းလႄႈ လူတ်ႉၵႃးတၢင်ႇၵုၼ်ႇၸိူဝ်းၼႆႉသေ ဝႂ်လူတ်ႉၵႃးၼၼ်ႉ တေမီးဢႃႇယု 2 ပီ ဝႃႈၼင်ႇၼႆၶႃႈဢေႃႈ။ သိုၵ်း TNLA ယင်းလၢတ်ႈထႅင်ႈဝႃႈ တေႁဵတ်းပၼ်ဝႂ်လူတ်ႉၵႃး တႃႇၶၢဝ်းတၢင်း 6 လိူၼ် တႄႇဢဝ်ၼႂ်းဝၼ်းထီႉ 25 5 လိူၼ် ပီ 2025 တေႃႇပေႃးထိုင်ဝၼ်းထီႉ 31 လိူၼ်တီႇသႅမ်ႇပႃႇၼၼ်ႉသေ ပေႃးဝႃႈၶၢဝ်းယၢမ်းၼႆႉမူတ်းသဵင်ႈၵႂႃႇယဝ်ႉ တေဢဝ်လိူင်ႈလူတ်ႉၵႃးၸိူဝ်းဢမ်ႇလႆႈတၢင်ႇဝႂ်ၶွၼ်ႇၸိူဝ်းၼၼ်ႉၵႂႃႇၼႆၶႃႈဢေႃႈ။ ယိူင်းဢၢၼ်းဢၼ်လႆႈႁဵတ်းပၼ်ဝႂ်လူတ်ႉၵႃးၼႆႉ ၼင်ႇႁိုဝ်တေလူတ်းယွမ်းလႆႈ ပၼ်ႁႃၵဵဝ်ႇၵပ်းလွင်ႈ ၵဵဝ်ႇၵပ်းပဵၼ်ၸဝ်ႈၶွင် လွင်ႈၶၢႆ လွင်ႈၽေးၵိုင်ႉၵၢင်ႉလူတ်ႉၵႃးၽႃႇၵၼ် လွင်ႈလူႉသုမ်းလူတ်ႉၵႃးႁၢႆၸႃႉၵႂႃႇၸိူဝ်းၼႆႉၼႆၶႃႈ။ ဝၢႆးသေ ၽူႈၼမ်းသိုၵ်းမၢၼ်ႈ ၸွမ်သိုၵ်းလူင် မိၼ်းဢွင်ႇလၢႆႇ လၢတ်ႈၵႂႃႇ မိူဝ်ႈၼႂ်းဝၼ်းထီႉ 21 5 လိူၼ် ပီ 2025 ၼၼ်ႉဝႃႈ တေၵူတ်ႇထတ်းဢဝ်လိူင်ႈလူတ်ႉၵႃးလႄႈ လူတ်ႉၵႃးဢၼ်ဢမ်ႇမီးဝႂ် ၼႂ်းမိူင်းႁူမ်ႈတုမ်ၼၼ်ႉယဝ်ႉ။ သိုၵ်း TNLA ၶဝ်ၵေႃႈ လႆႈပိုၼ်ၽၢဝ်ႇဝႃႈ တေတႄႇဢဝ် ၼႂ်းဝၼ်းထီႉ 25 5 လိူၼ် ပီ 2025 ၼၼ်ႉ တေတႄႇႁဵတ်းပၼ်ဝႂ်လူတ်ႉၵႃး ၼႂ်းပိုၼ်ႉတီႈၼႃႈလိၼ်ဢၼ် TNLA ၵုမ်းၵမ်ဝႆႉၸိူဝ်းၼၼ်ႉဝႃႈၼႆ။